မၼ်းၸၢႆးၵေႃႈ ၸင်ႇဝႃႈ မၼ်းဢမ်ႇၶႂ်ႈႁပ်ႉဝႆႉ ၶူဝ်းၶွင်ၸိူဝ်းၼႆႉလႄႈၵေႃႈ ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼႆႉၵေႃႈ ဢဝ်ယိုၼ်ႈပၼ်မၼ်းၸၢႆးယူႇ ႁဵတ်းၼၼ်တိၵ်းတိၵ်းႁေဢေႃႈ။ မၼ်းၸၢႆးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈႁပ်ႉဝႆႉ ႁဵတ်းၼၼ်ႁေ။ ဢၼ်ပိူၼ်ႈဝႃႈ ႁဵတ်းလွင်ႈလီၵေႃႈ လႆႈၽၢင်ၶီ ဢၼ်ဝႃႈတႄႉ မိူဝ်ႈၽၵ်းမီႇၼၢင်းၶဵဝ်ၼႆႉၵေႃႈ ၵႄႈတႄႉၼႆႉ။ မိူဝ်ႈယၢမ်းၼၼ်ႉ လုၵ်ႈလုၵ်ႈမၼ်းၵေႃႈ ၸင်ႇလႆႈပၢႆႈၶိုၼ်ႈမႃးသေ လၢတ်ႈဝႃႈ ႁိူဝ်ႉ ႁဵတ်းသင်လႄႈ ၶူဝ်းၶွင်ၸိူဝ်းၼႆႉ ၼမ်ၵႄႈၶႃႈၼႆ ပေႃႈ ပေႃႈ။ ဢေႃႈ ၶူဝ်းၶွင်ၸိူဝ်းၼႆႉလႄႈ ပဵၼ်ၵူၼ်းဝၢၼ်ႈၵူၼ်းမိူင်းၶဝ် မႃးသူင်ႇပၼ်ဝႃႈ ပေႃႈႁဵတ်းႁႂ်ႈၵၢၼ်ၼႆႉၵႄႈၼႃႇ ၼႆဝႃႈၼၼ်။ ဢူဝ်ႈ ပေႃႈႁဝ်းၼႆႉ မၼ်းၶႅၼ်ႇမႃးၶႅၼ်ႇၼႃႇ ပေႃးၼႆတႄႉ။ ၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈလၢတ်ႈၼႄလုၵ်ႈလုၵ်ႈမၼ်းဝႃႈ ပေႃႈမီးၶၢဝ်ႇလီတေလၢတ်ႈဢိူဝ်ႈၼႃႇ၊ ပေႃႈတေဢွၼ်ၶဝ်လုၵ်ႈၶဝ် ၶဝ်ႈမိူဝ်းတီႈၼႂ်းဝဵင်းသေ မိူဝ်းႁႃမႄႈမႄႈလုၵ်ႈၶဝ်ဢိူဝ်ႈၼႃႇ။ ဢေႃႈ တီႈၼႂ်းဝဵင်း ဢၼ်မီးတိုၵ်းသုင်သုင်ၼႃႇ ပေႃႈ။ လုၵ်ႈမၼ်းၵေႃႈ ထၢမ်ထိုင်တၢင်းၵိၼ်တၢင်းယႅမ်ႉလႄႈသေၼႆႉ မၼ်းၸၢႆးၵေႃႈ ၸင်ႇဝႃႈ မီးမူတ်းဢႃႈ ၸိူင်ႉၼၼ် လုၵ်ႈၶဝ်ၶႂ်ႈလႆႈၶႂ်ႈပဵၼ်ၼႃႇ ပေႃႈတေဢွၼ်မိူဝ်းတူၺ်းၵူၺ်း။ ယဝ်ႉၵေႃႈ ၸင်ႇလၢတ်ႈၼႄပႃးထႅင်ႈဝႃႈ မၼ်းသူင်ႇၵူၼ်းၵႂႃႇသွပ်ႇၶၢဝ်ႇႁႃ တီႈလုၵ်ႈယိင်းလူင်မၼ်း ပဵၼ်ပီႈၼၢင်းၶဝ်ၸိူဝ်းၼႆႉယဝ်ႉ။ ပီႈၼၢင်းလုၵ်ႈလုၵ်ႈၼၼ်ႉၵေႃႈ ပေႃႈသူင်ႇၵူၼ်းၵႂႃႇသွပ်ႇၶၢဝ်ႇႁႃယဝ်ႉၼႃႇ မိူဝ်ႈလဵဝ်ၼႆႉ တေလႆႈထူပ်းႁၼ်ၵၼ်ယဝ်ႉ သူပီႈၼွင်ႉတႄႉ။ တိုၼ်းမိူၼ်ဝႃႈ မႄႈသူၵေႃႈ လႅပ်ႈတေယူႇတီႈၼႂ်းမိူင်းၼၼ်ႉ မိူၼ်ၵၼ်ၼင်ႇၵဝ်ႇယဝ်ႉ။ ဢိူဝ်ႈ ၸႂ်ႈတႄႉၼၼ်ႉ ပေႃးၼၼ်တႄႉ။ ၸူဝ်ႈၵႃႈပႆႇၶဝ်ႈဝဵင်းၼႆႉ ပေႃႈသိုဝ်ႉၶူဝ်းမႂ်ႇမႃးပၼ်လုၵ်ႈလုၵ်ႈၶဝ်ထႅင်ႈၵွၼ်ႇၼႆၼႃႇ။ မၼ်းၸၢႆးၵေႃႈ ၸင်ႇႁႂ်ႈဢဝ်ၶူဝ်းမႂ်ႇၼၼ်ႉ မႃးပၼ်လုၵ်ႈမၼ်းထႅင်ႈ ႁဵတ်းၼၼ်ယူႇယဝ်ႉ။ ႁဵတ်းၼၼ်သေ လုၵ်ႈလုၵ်ႈမၼ်းၵေႃႈ ဢွၼ်ၵၼ်ၼႅတ်ႈလႆႈသိူဝ်ႈၶူဝ်း ႁင်းၽႂ်ႁင်းမၼ်းသေ ဝၢႆးသေလႆႈသိူဝ်ႈၶူဝ်းယဝ်ႉယဝ်ႉ မၼ်းၸၢႆးၵေႃႈ ၸင်ႇလႆႈဢွၵ်ႇမႃးပႂ်ႉထႃႈလုၵ်ႈမၼ်း ယူႇတၢင်းၼွၵ်ႈႁိူၼ်းၼႆႉ။ လုၵ်ႈမၼ်းၵေႃႈ ၸင်ႇလႆႈပၢႆႈဢွၵ်ႇမႃးသေ ဢူဝ်း သိူဝ်ႈၶူဝ်းႁၢင်ႈလီတႄႉၶႃႈၼႆႉ ပေႃႈဢိူၺ်။ တွၼ်ႈတႃႇၶဝ်ပေႃႈလုၵ်ႈၵေႃႈ တေလႆႈၶဝ်ႈမိူဝ်းတီႈၼႂ်းဝဵင်းလႄႈၵေႃႈ ဢွၼ်ၵၼ်မီးတၢင်းသိူဝ်း။ ယွၼ်ႉၸိူဝ်းၼႆႉၵေႃႈ ယွၼ်ႉပိူဝ်ႈတေလႆႈၶဝ်ႈမိူဝ်းထူပ်းႁၼ်မႄႈမႄႈၶဝ်ၼႆလႄႈ ပဵၼ်ဢၼ်သိူမ်းသိူဝ်းဝႆႉယူႇယဝ်ႉ။ မိူဝ်ႈလဵဝ် သိူဝ်ႈၶူဝ်းၵေႃႈ သႂ်ႇၶႅမ်ႉလႅပ်ႈယဝ်ႉ။ ပေႃးၸိူင်ႉၼၼ်ၵေႃႈ ႁဝ်းဢွၵ်ႇၶၢဝ်းတၢင်းမိူဝ်းၼႂ်းဝဵင်းၵၼ်လႃႈႁဝ်း။ တေလႆႈပွၵ်ႈမိူဝ်းၸွမ်းႁႃမႄႈမႄႈတီႈၼႂ်းဝဵင်းၼၼ်ႉၼႃႇလွၵ်ႈ။ မႃးလႄႈ မိူဝ်ႈပေႃးၼၼ်ၵေႃႈ မိူဝ်ႈၶၢဝ်းယၢမ်းမၼ်းၸၢႆးၸုင်မိုဝ်းလုၵ်ႈမၼ်းသေ ဢၢင်ႈတေပၢႆႈဢွၵ်ႇႁိူၼ်းမႃးၼၼ်ႉၵူၺ်းၼင်ႇၵဝ်ႇ။ ၶၢဝ်းယၢမ်းၼၼ်ႉ ၸင်ႇမီးၽူႈယိင်းၸိူဝ်းၼႆႉ ၸင်ႇလႆႈႁွတ်ႈမႃးထိုင်တီႈၼႆႈၵမ်းလဵဝ်ယူႇယဝ်ႉ။ ၼႆႉၵေႃႈ ပဵၼ်မႄႈလုၵ်ႈဢွၼ်ႇမၼ်း တင်းသီႇၵေႃႉ တင်းႁႃႈၵေႃႉၼၼ်ႉယဝ်ႉ။ သူယုမ်ႇၸႂ်လႆႈဝႃႈ လုၵ်ႈသၢဝ်ႁဝ်းယူႇတီႈၼႆႈၼႆႉ ၵူၼ်းပႅတ်ႈလၢႆၸိူင်ႉၼႆ မႃးတူၺ်းထိုင်လုၵ်ႈႁဝ်းၼႆႉ ဢမ်ႇလႆႈၼႆ ႁဝ်းလီသင်ႇသွၼ်ဢဝ်ၶဝ်တႄႉၵႂႃႇမႃးၵေႃႈ ၼႆဝႃႈၼၼ်။ ၶၢဝ်းယၢမ်းၼၼ်ႉ ၽူႈယိင်းၸိူဝ်းၼႆႉၵေႃႈ ဢွၼ်ၵၼ်မႃးၸွမ်းႁႃလုၵ်ႈလုၵ်ႈၶဝ် ႁင်းၽႂ်ႁင်းမၼ်းယူႇယဝ်ႉ။ ၶဝ်ႁၼ်တႄႉ လုၵ်ႈဢွၼ်ႇၸိူဝ်းၼႆႉ ၼႃႈတႃမိူၼ်သူၼႆႉ ၽိတ်းပိူင်ႈဢိတ်း။ ၶဝ်တင်းသီႇၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ လုၵ်ႈသၢဝ်ယူႇတီႈၼႆႈတႄႉႁႃႉၼႆမႃး။ ၽူႈယိင်းထႅင်ႈၵေႃႉ ဢၼ်မီးလုၵ်ႈယိင်းသၢဝ်မၼ်းယူႇၸွမ်းၼၼ်ႉ ၸင်ႇဝႃႈ မၼ်းတေဢမ်ႇပဵၼ်ၵႂႃႇလႆႈၸိူင်ႉႁိုဝ် တူၺ်းလႄႈ လုၵ်ႈသၢဝ်ႁဝ်းၵေႃႈ မီးတီႈၼႆႈၵေႃႉၼိုင်ႈၼင်ႇၵဝ်ႇၼႆၼႃႇ။ ၵေႃႉပဵၼ်ပီႈၼၢင်းလူင်ၶဝ်ၼၼ်ႉၵေႃႈ ၸင်ႇလႆႈမႃးၸွမ်းမႄႈၶဝ်ႁဵတ်းၼၼ်ယူႇယဝ်ႉ။ မႄႈၶႃႈ ပေႃႈႁဝ်းၼႆႉ ၵႂႃႇၶၢႆၵိၼ်ၼွင်ႉယိင်းၶႃႈၼႆႉ ၼမ်ၼႃႇၶႃႈၼႆႉ သင်ႇသွၼ်ၶဝ်ဢိတ်းၼိုင်ႈၶႃႈလူး။ ၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈ ဢွၼ်ဢဝ်လုၵ်ႈမၼ်းဢွၵ်ႇမႃးတီႈၼႆႈ ယိူၼ်ႉၵၼ်ယဝ်ႉယဝ်ႉ။ ၼႆႉၵေႃႈ ထူပ်းႁၼ်ပီႈၼၢင်းၶဝ်လႄႈ ပဵၼ်ဢၼ်ၸူမ်းသိူဝ်းလႄႈဝႃႈ ႁိူၺ်း ပီႈၼၢင်း ႁိူၺ်း ပီႈၼၢင်း။ မၼ်းၸၢႆးၵေႃႈ ၸင်ႇဝႃႈ ႁိူၺ်း မူႇၸုမ်းသူပဵၼ်မေးၵေႃႈ မူၼ်ႈမူၼ်ႈၼႆတူဝ်။ ၵေႃႉပဵၼ်ပီႈၼၢင်းလူင်ၶဝ်ၵေႃႈ ၸင်ႇဝႃႈ ႁဝ်းၼႆႉ ယွၼ်းၵိၼ်မႃးသုတ်းသၢႆတၢင်း တေႃႇထိုင်ပေႃးလႆႈထူပ်းမႄႈႁဝ်းၼႆႉ ၵူၺ်းၵႃႈ သူယူႇၸွမ်းပေႃႈႁဝ်း သူလႆႈသႂ်ႇသိူဝ်ႈၶူဝ်းမႂ်ႇ ၸိူင်ႉၼႆ လီဢၢမ်းၵျႃႉၼႆမႃး တႃႉၵေႃႈ ယႃႇပေပၢႆႈပေႃႈႁဝ်းလႃႈ ၽွင်းယၢမ်းၼၼ်ႉၼၼ်ႉ။ ၼႆႉ ပီႈၼၢင်း ၼႅတ်ႈႁွင်ႉပေႃႈလႄႈၼႃႇ ပေႃႈႁဝ်းတူၺ်းထိုင်ႁဝ်းလီၼႃႇ ၸူဝ်ႈၶၢဝ်းယၢမ်းၼၼ်ႉၼႆႉ ၶႂ်ႈႁူႉၵေႃႈ။ ၶၢဝ်းယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈတူၺ်းၽူႈယိင်းၸိူဝ်းၼၼ်ႉသေဝႃႈ ႁိူၺ်း မူႇၸုမ်းသူသီႇၵေႃႉ မီးလုၵ်ႈၵေႃႉလႂ်ၼိုင်ႈၵေႃႉ ၵူၺ်းၵႃႈ လုၵ်ႈဢွၼ်ႇၼႆႉသမ်ႉ မီးႁႃႈၵေႃႉၼႆႁိုဝ်ၼႆမႃး။ မႄႈလုၵ်ႈဢွၼ်ႇၵေႃႉၼိုင်ႈသမ်ႉ ၵႂႃႇမီးတီႈလႂ်လႄႈၼၼ်ႉ ပေႃးထၢင်ႇဝႃႈၼႆ။ ၶၢဝ်းယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈႁူႉၶိုၼ်ႈမႃးဝႃႈ ဢေႃႈ ပေႃးၸိူင်ႉၼၼ်ၵေႃႈ လုၵ်ႈဢွၼ်ႇၵေႃႉၼၼ်ႉၼႆႉ ပဵၼ်လုၵ်ႈႁဝ်းၼၼ်ႉ ပေႃးထၢင်ႇဝႃႈၼၼ်။ ႁဵတ်းၼၼ်သေ ၸိူဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ ၸိူဝ်းမႂ်ႇတေမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။